မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 21 လိူၼ်ထူၼ်ႈ 3 ပီ 2026။ ၼႂ်းတွၼ်ႈၼႆႉ ႁဝ်းမႃးထွမ်ႇမႃးလဵပ်ႈႁဵၼ်းတူၺ်း ၵဵဝ်ႇၵပ်းလူၺ်ႈလွင်ႈ ၶမ်းၸူမ်ၼမ်ႉမၼ်းၼႆဢေႃႈ။ တေလႆႈဝႃႈပဵၼ်လွင်ႈလၢၵ်ႇလၢႆးၶႃႈၼႃႇ ၽွင်းတီႈဢၼ်ပၢင်တိုၵ်းပဵၼ်ႁႅင်းယူႇ တၢင်းပွတ်းဝၼ်းဢွၵ်ႇၵၢင်ၼေႃႈ။ ႁဝ်းၶႃႈတႄႉၵေႃႈ ဝူၼ်ႉဝႃႈ ၶၼ်ၶမ်းၼႆႉ လႅပ်ႈတေၶိုၼ်ႈယဝ်ႉၶိုၼ်ႈထႅင်ႈ ၵူၺ်းၵႃႈဝႃႈ ယူႇယူႇ ၶၼ်ၶမ်းၵေႃႈ သမ်ႉလူင်း ႁဵတ်းၸိူင်ႉၼႆၼေႃႈ။ လွင်ႈတၢင်းလၢႆးႁူဝ်ယွႆႈယမ်ႉ မၼ်းပဵၼ်ၸိူင်ႉႁိုဝ်ၼႆၶႃႈၼေႃႈ။ သၢႆငၢႆငဝ်းလၢႆးမိူဝ်းၼႃႈၶႃႈလူး သမ်ႉပဵၼ်ၸိူင်ႉႁိုဝ်ၽွင်ႈ။ ၼႂ်းထႃႇၼႃႉတီႈႁဝ်းၶႃႈပဵၼ်ၵူၼ်းဝၢၼ်ႈၼႆႉ ႁဝ်းၶႃႈၵိုင်ႇလီၶၢႆၶမ်းႁႃႉ ၵိုင်ႇလီသိုဝ်ႉၶမ်းႁႃႉ ၵိုင်ႇလီႁဵတ်းႁိုဝ်လႄႈ ၸိူင်ႉၼႆၼႆႉ ၼႂ်းတွၼ်ႈၼႆႉၼေႃႈ ႁဝ်းၶႃႈမႃးႁပ်ႉထွမ်ႇတူၺ်းၵႂႃႇ ပဵၼ်တွၼ်ႈပဵၼ်တွၼ်ႈၶႃႈ။ တွၼ်ႈထီႉ 1 ၶမ်းၸူမ်ၼမ်ႉမၼ်း။ တေလႆႈဝႃႈ ၶၼ်ၶမ်းၼႆႉ မၼ်းၵၢၼ်ႉၶၼ်ႁႅင်းထၢတ်ႈၵႂႃႇ ႁဵတ်းၼႆဢေႃႈ။ မိူဝ်ႈၵႃႈၵွၼ်ႇပူၼ်ႉမႃးၼေႃႈ ႁဝ်းၶႃႈတႄႉၵေႃႈ တေယၢမ်ႈႁၼ်ယၢမ်ႈငိၼ်းၶႃႈ။ ပေႃးဝႃႈပဵၼ်ပၢင်တိုၵ်းမႃးႁႃႉ ဢမ်ႇၼၼ်ၵေႃႈ ပဵၼ်လွင်ႈသုၵ်ႉသၵ်ႉသေမဵဝ်းမဵဝ်းသေတီႈတီႈႁႃႉၼႆ ၶၼ်ၶမ်းၼႆႉၵေႃႈ တေၵိုင်ႉၵၢင်ႉသေၵေႃႈ ၶိုၼ်ႈႁဵတ်းၼႆ ၸွင်ႇမႅၼ်ႈၶႃႈႁိုဝ်။ ၵူၺ်းၵႃႈဝႃႈ ပွၵ်ႈၼႆႉတႄႉၵေႃႈ တေလႆႈဝႃႈမီးလွင်ႈလၢၵ်ႇလၢႆးဝႆႉၶႃႈ။ ၶၼ်ၶမ်းသမ်ႉလူင်း ႁဵတ်းၸိူင်ႉၼႆၼႆႉၼႃႇ။ ၶၼ်ၶမ်းလူင်းၸိူင်ႉႁိုဝ်ၼႆ ႁဝ်းမႃးတူၺ်းငဝ်းလၢႆးၵႃႈၶၼ်ၶမ်း တီႈၼႂ်းမိူင်းထႆးဢိတ်းၼိုင်ႈၶႃႈ။ ၶမ်းတႅင်ႈ ပေႃးဝႃႈႁဝ်းၶႃႈမီးသေၵႂႃႇၶၢႆ 1 ဝၢတ်ႇၼႆႉ တေၶၢႆလႆႈယူႇ 72,150။ ပေႃးဝႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 72,350။ ၶမ်းႁၢင်ႈၶိူင်ႈ ပေႃးဝႃႈႁဝ်းၶႃႈမီးသေၵႂႃႇၶၢႆ 1 ဝၢတ်ႇၼႆႉ တေၶၢႆလႆႈ 70,706 ဝၢတ်ႇ။ ပေႃးဝႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 73,150။ ဢၼ်ၼႆႉပဵၼ်ၶၼ်ၶမ်းတီႈၼႂ်းမိူင်းထႆး ဝၼ်းထီႉ 20 ၼႆဢေႃႈ။ တေလႆႈဝႃႈၶၼ်ၶမ်းလူင်းဝႆႉၼေႃႈ။ ၵမ်းၼႆႉ ႁဝ်းမႃးတူၺ်းသၢႆငၢႆငဝ်းလၢႆး ၶၼ်ၶမ်းလူၵ်ႈလုမ်ႈၾႃႉၶႃႈ။ တေလႆႈဝႃႈ ၶၼ်ၶမ်းလူၵ်ႈလုမ်ႈၾႃႉၵေႃႈ လူင်းမိူၼ်ၵၼ် လူင်းႁၢဝ်ႈႁႅင်းၵေႃႈဝႃႈလႆႈၼႆၶႃႈဢေႃႈ။ လုၵ်ႉတီႈ 5,000 ယဝ်ႉၵေႃႈ လူင်းမႃးပဵၼ်မွၵ်ႈ 4,560 ထိုင် 4,660 တေႃႇလႃႇ တေႃႇဢွၼ်ႉၶႃႈ။ တေလႆႈဝႃႈပဵၼ်ၵၢၼ်လူတ်းၵႃႈၶၼ်ၶမ်းလၢႆးဝူင်ႈ တီႈဢၼ်ၼမ်တီႈသုတ်း ၼႂ်းၶၢဝ်းတၢင်း 6 ပီ ၵေႃႈဝႃႈလႆႈၼႆၶႃႈ။ ၼမ်ႉမၼ်းသမ်ႉၶိုၼ်ႈၼေႃႈ ပီႈၼွင်ႉႁဝ်းၶႃႈ။ မိူဝ်ႈၽွင်းတီႈၶၼ်ၶမ်းလူတ်းယွမ်းလူင်းယူႇၼႆႉ ဢၼ်ပဵၼ်ၵႃႈၶၼ်ၼမ်ႉမၼ်းလိပ်းၼႆႉသမ်ႉ ၵိုင်ႉၵၢင်ႉပုင်ႈသုင်ၶိုၼ်ႈၼႃႇ။ မိူဝ်ႈလဵဝ်ၼႆႉၼႆႉ ပဵၼ်ၵႂႃႇ 110 ထိုင် 112 တေႃႇလႃႇ တေႃႇပႃႇရႄႇ ႁဵတ်းၼႆဢေႃႈ။ ဝၢႆးလင်သေ ဢီႇရၢၼ်း လႄႈတင်း မိူင်းဢူၺ်းလီၶွင်ဢီႇရၢၼ်းၶဝ် လွင်ႈငိုတ်ႈပိုတ်းတိုၵ်း ၶူင်းသၢင်ႈပိုၼ်ႉထၢၼ် တီႈဝႆႉၼမ်ႉမၼ်းႁႅင်းထၢတ်ႈ တူဝ်ႈဢၢဝ်ႇပိူဝ်ႇသျႃး ႁဵတ်းၸိူင်ႉၼႆၼေႃႈ။ ၵမ်းၼႆႉ ႁဝ်းမႃးထွမ်ႇတူၺ်းထႅင်ႈတွၼ်ႈၼိုင်ႈ တွၼ်ႈထီႉ 2 ၶႃႈ။ သၢႆငၢႆငဝ်းလၢႆး ပရႅၵ်ႉၵူဝ်း ဢမ်ႇၼၼ်ၵေႃႈ ၶမ်းလမ် ၸိူင်ႉၼႆၼႃႇ။ ၼမ်ႉမၼ်းဢၼ်ဝႃႈၼႆႉ မၼ်းဢမ်ႇၸႂ်ႈလႆႈဝႃႈပဵၼ်ႁႅင်းထၢတ်ႈၵႃႈၼၼ်ႉၵူၺ်း မိူဝ်ႈလဵဝ်ၼႆႉၶႃႈၼႃႇ။ ၵူၺ်းၵႃႈဝႃႈ ပိူၼ်ႈဢဝ်မႃးႁဵတ်းပဵၼ်မိူၼ်ၸိူင်ႉၼင်ႇ ၶိူင်ႈၵွင်ႈၵၢင်ႇ ဢဝ်ဝႆႉၸႂ်ႉတေႃႇလွင်း ၵႂၢမ်းထႆးၼေႃႈ။ ၵႂၢမ်းတႆးႁဝ်းတႄႉၵေႃႈ တေလႆႈဝႃႈ ဢဝ်မႃးၸႂ်ႉပဵၼ်ၶေႃႈၼွင်ႉငိူၼ်ႈၶႆ ၼႂ်းပၢင်တိုၵ်း ႁဵတ်းၼႆၼေႃႈ။ လွင်ႈတီႈဢၼ်ဢီႇရၢၼ်းၶဝ် ပိၵ်ႉဝွင်ႇၵႅပ်ႈႁေႃႇမုတ်ႉၼႆႉ မၼ်းၵေႃႈႁဵတ်းႁႂ်ႈတိူဝ်ႉၶိူၵ်ႈတေႃႇ ၼမ်ႉမၼ်းလူၵ်ႈလုမ်ႈၾႃႉၵေႃႈဝႃႈလႆႈၶႃႈၼႃႇ။ လႆႈႁူႉဝႃႈ ၼမ်ႉမၼ်းၼႆႉ ႁၢႆလၢႆၵႂႃႇၼႆႉ မွၵ်ႈ 20% ၶႃႈ။ ပေႃးဝႃႈၼမ်ႉမၼ်းၼႆႉ မၼ်းႁၢႆၵႂႃႇ ဢမ်ႇၼၼ်ၵေႃႈ မၼ်းတေႃႉမႃးယၢပ်ႇပေႃးယဝ်ႉၼႆ မၼ်းၵေႃႈႁဵတ်းႁႂ်ႈတိူဝ်ႉၶိူၵ်ႈတေႃႇ လွၵ်းၵၢတ်ႇပၢႆးမၢၵ်ႈမီး လွၵ်းၵၢတ်ႇၵၢၼ်ၵႃႉၵၢၼ်ၶၢႆ ၵုၼ်ႇၵႃႉတၢင်းၶၢႆ ဝႃႈသင်ဝႃႈၸိူင်ႉၼႆလႄႈ တူဝ်ႈတၢင်းလူၵ်ႈလုမ်ႈၾႃႉ ဢၼ်ဝႃႈၼၼ်ႉယဝ်ႉၼႆၶႃႈဢေႃႈ။ မိူဝ်ႈဝႃႈလႆႈပၼ်ငိုၼ်းတိုၼ်းမၼ်းသုင်ၶႃႈၼေႃႈ မၼ်းၵေႃႈယၢပ်ႇမူတ်းဢႃႈၶႃႈ။ ၼမ်ႉမၼ်းၼႆႉ ပေႃးဝႃႈမၼ်းၵႃႈမႃးယဝ်ႉ ဢမ်ႇၸႂ်ႈၶႃႈ ဢမ်ႇဝႃႈတေပဵၼ်ၵႃႈတေႃႉသူင်ႇဝႃႈ ၵႃႈၾႆးဝႃႈ ၵႃႈဢၼ်ႁဵတ်းသၢင်ႈယူႇတီႈၼႂ်းႁူင်းၸၢၵ်ႈႁူင်းငၢၼ်း လၢႆတီႈလၢႆတၢင်း တူဝ်ႈတၢင်းလူၵ်ႈလုမ်ႈၾႃႉ ႁူမ်ႈပႃးထိုင်မိူင်းၶမ်းလႄႈ ၸိူဝ်းၼႆႉ လႆႈႁပ်ႉၽွၼ်းတုမ်ႉယွၼ်ႈၶႃႈ။ ပွင်ႇဝႃႈ တိူဝ်းလႆႈလူင်းတိုၼ်း တိူဝ်းလႆႈပၼ်တိုၼ်းမၼ်းသုင်ၶိုၼ်ႈမႃး ၸိူင်ႉၼႆၼၼ်ႉၶႃႈၼႃႇ။ ပေႃးမၼ်းသုင်ၶိုၼ်ႈမႃးၸိူင်ႉၼႆပုပ်ႉၼႆၵေႃႈ ပေႃးဝႃႈသိုဝ်ႈသိုဝ်ႈၵေႃႈ ဢၼ်ပဵၼ်ၸဝ်ႈႁူင်းၵၢၼ်ႁူင်းငၢၼ်းၶဝ်ၼၼ်ႉၼႆ ငိုၼ်းၶဝ်ႈဢေႇ ငိုၼ်းဢွၵ်ႇၼမ် ႁဵတ်းၼႆၶႃႈ ပီႈၼွင်ႉ။ မၼ်းၵေႃႈတိူဝ်ႉၶိူၵ်ႈတေႃႇ လၢႆပႃႈလၢႆၾၢႆႇ ႁဵတ်းၸိူင်ႉၼႆၼေႃႈၶႃႈ။ ၵမ်းၼႆႉ ႁဝ်းသမ်ႉမႃးထွမ်ႇတူၺ်းထႅင်ႈတွၼ်ႈၼိုင်ႈ ၼႂ်းထႃႇၼႃႉတီႈဝႃႈ ႁဝ်းပဵၼ်ၵူၼ်းမိူင်းယူဝ်းယူဝ်းၼႆႉ ႁဝ်းသမ်ႉတေလႆႈႁဵတ်းၸိူင်ႉႁိုဝ်လႃႇၼေႃႈ မိူဝ်ႈလဵဝ်ၼႆႉ ၵဵဝ်ႇလူၺ်ႈလွင်ႈၵၢၼ်သိုဝ်ႉၶမ်းၶၢႆၶမ်း ၵၢၼ်ၵဵပ်းၶမ်း ဝႃႈသင်ဝႃႈၸိူင်ႉၼႆၼႆၶႃႈၼေႃႈ။ ၶေႃႈထီႉ 1 ၶႃႈ သင်ၸိူင်ႉၼင်ႇဝႃႈ ႁဝ်းၶႃႈမီးဝႆႉၶမ်းၼႆ ၸွင်ႇႁဝ်းၶႃႈၵိုင်ႇလီၶၢႆၼႆၼေႃႈ။ ၶေႃႈတွပ်ႇတႄႉၵေႃႈဝႃႈ သင်ဝႃႈသူၸဝ်ႈၼႆႉ သိုဝ်ႉၶမ်းဝႆႉမိူဝ်ႈလၢႆလၢႆပီတီႈပူၼ်ႉမႃးၼေႃႈ ၼႂ်းၵႃႈၶၼ်တီႈဝႃႈ မၼ်းဢမ်ႇပႆႇပေႃးၵႃႈယႂ်ႇၶၼ်လူင်သေလႄႈ သူၸဝ်ႈၼႆႉပဵၼ်ၵူၼ်းတီႈဢၼ်လႆႈၸႂ်သိုဝ်ႉၶမ်း ၵမ်ႈၼမ်ၵေႃႈသိုဝ်ႉၶမ်းဝႆႉ သိုဝ်ႉၶမ်းထိုင်တီႈဝႃႈ တူဝ်ငိုၼ်းၼႆႉ သမ်ႉပေႃးဢမ်ႇၶႂ်ႈမီးၵိုၵ်းတူဝ်ၼႆၼၼ်ႉတႄႉၵေႃႈ ၶၢႆၼႆတႄႉၵေႃႈလီယူႇၼႆၼေႃႈ။ ၵူၺ်းၵႃႈဝႃႈ ပေႃးဝႃႈၶၢႆၼႆၵေႃႈ ယႃႇပေၶၢႆၼမ်ၼေႃႈ။ တူဝ်ယၢင်ႇပိူင်တႅၵ်ႈမၼ်းၼေႃႈ မိူဝ်ႈၽွင်းတီႈသူၸဝ်ႈသိုၵ်းႁၢမ်းဝႆႉ ၼႂ်းၵႃႈၶၼ် 3800 တေႃႇထိုင် 4000 မိူဝ်ႈလဵဝ်သမ်ႉ ၶၼ်မၼ်းၼႆႉ ယူႇတီႈ 4600 ထိုင် 5000 တေႃႇလႃႇ ပေႃးဝႃႈၼႆၸိုင်ၼႆ ၵေႃႈသွၼ်ႇဝႃႈလႆႈၼမ်ႉမႅတ်ႉၼမ်ႉတွၼ်းယူႇတင်းၼမ်ၶႃႈ။ ၵူၺ်းၼႃႇ ၶၢႆမွၵ်ႈ 20 ထိုင် 30% ၵႃႈၼၼ်ႉၵူၺ်း ပိူဝ်ႈတႃႇႁႂ်ႈမီးတူဝ်ငိုၼ်းဢဝ်မႃးဝႆႉၸႂ်ႉတိုဝ်းၼႂ်းငဝ်းလၢႆးၶိုၵ်ႉၶၵ်ႉ ႁဵတ်းၼႆၼေႃႈ။ ဢေႃႈၶႃႈ ဢၼ်ၼႆႉပဵၼ်တွၼ်ႈတႃႇၵူၼ်းတီႈဢၼ်ၵဵပ်းၶမ်းဝႆႉၵမ်ႈပႃႈၼမ်ၸိူင်ႉၼႆဢေႃႈ။ ၵမ်းၼႆႉသမ်ႉမႃးထႅင်ႈတွၼ်ႈၼိုင်ႈၼေႃႈ။ သင်ၸိူဝ်ႉၼင်ႇပီႈၼွင်ႉၶႃႈ မၢင်ၸိူဝ်းၼေႃႈ သိုဝ်ႉၶမ်းၶိုင်ႈၼိုင်ႈ ၵဵပ်းငိုၼ်းၶိုင်ႈၼိုင်ႈၼႆၼၼ်ႉတႄႉၵေႃႈ ဢမ်ႇပႆႇတၢပ်ႈလူဝ်ႇလႆႈၶၢႆၵေႃႈလႆႈၸိူင်ႉၼႆၶႃႈၼႃႇ။ ၵၢၼ်တီႈပီႈၼွင်ႉၶႃႈ ၵဵပ်းၶမ်းဝႆႉၶၢဝ်းယၢဝ်းဝႃႈသင်ဝႃႈၸိူင်ႉၼႆ မၼ်းၵေႃႈပဵၼ်လွင်ႈတီႈလီယူႇၼႆၶႃႈဢေႃႈ။ ဢၼ်ၶႂ်ႈဝႃႈၼႂ်းၶေႃႈၼႆႉတႄႉၵေႃႈ မိူၼ်ၼင်ႇမၢင်ၵေႃႉၼႆႉ ၶမ်းၵေႃႈပိူၼ်ႈသိုဝ်ႉၵဵပ်းဝႆႉ တူဝ်ငိုၼ်းပိူၼ်ႈၵေႃႈဝႆႉမိူၼ်ၵၼ် ပိူၼ်ႈဝႆႉတင်းငိုၼ်းတင်းၶမ်း ငိုၼ်းတႃႇၸႂ်ႉတႃႇၸၢႆႇၵူႈမိူဝ်ႈဝၼ်းၵေႃႈမီးယူႇၼႆၼၼ်ႉတႄႉၵေႃႈ ၵဵပ်းဝႆႉၸိူင်ႉၼၼ်ၵေႃႈလႆႈၶႃႈ။ ဢမ်ႇပႆႇတၢပ်ႈလူဝ်ႇလႆႈၶိပ်ႈလႅတ်ႈဢဝ်မႃးၶၢႆၵေႃႈလႆႈ။ ယွၼ်ႉၵွပ်ႈပိူဝ်ႈဝႃႈ ပေႃးမႃးတူၺ်းသၢႆငၢႆငဝ်းလၢႆးပၢင်တိုၵ်း ဢၼ်ပဵၼ်ဝႆႉယူႇတီႈပွတ်းဝၼ်းဢွၵ်ႇၵၢင်တႄႉၵေႃႈ လႅပ်ႈတေဢမ်ႇပႆႇယဝ်ႉငၢႆႈၼႃႇ။ မိူဝ်ႈပူၼ်ႉမႃးဢမ်ႇလၢႆဝၼ်းၵေႃႈ မိူဝ်ႈဝၼ်းထီႉ 19 ၼႆႉၼေႃႈ ယူႇတီႈႁွင်ႈၵၢၼ်လူင်ၾၢႆႇပၢႆးယူႇလီလုမ်ႈၾႃႉ WHO ၼႆႉၵေႃႈ ၸင်ႇႁႃမႃးပၼ်ၾၢင်ႉတိူၼ်ၵဵဝ်ႇလူၺ်ႈလွင်ႈၼိဝ်းၶလီးယႃးၵူၺ်း။ ဢၼ်ၼႆႉၵေႃႈပဵၼ်သၢႆငၢႆငဝ်းလၢႆးဢၼ်ၼႄဝႃႈ ႁဝ်းၵေႃႈဢမ်ႇႁူႉလႆႈၶႃႈၼေႃႈ မၼ်းတေတိူဝ်းႁၢဝ်ႈႁႅင်းမႃးႁိုဝ်။ သင်ၸိူဝ်ႉၼင်ႇဝႃႈ ပၢင်တိုၵ်းၼႆႉပဵၼ်ၶၢဝ်းယၢဝ်း ဢမ်ႇၼၼ်ၵေႃႈပဵၼ်ႁႅင်းမႃးၼႆၼၼ်ႉၼႆ ၶမ်းၼႆႉမၼ်းၵေႃႈလႅပ်ႈတေၸၢင်ႈမႃးၵႃႈထႅင်ႈၵမ်းၼိုင်ႈၵေႃႈ ၸၢင်ႈပဵၼ်လႆႈယူႇၼႆဢေႃႈ။ ၵမ်းၼႆႉသမ်ႉမႃးထႅင်ႈတွၼ်ႈၼိုင်ႈ ၸွင်ႇႁဝ်းၵိုင်ႇလီသိုဝ်ႉၶမ်းဝႆႉၼႂ်းငဝ်းလၢႆးမိူဝ်ႈလဵဝ်ၼႆၼေႃႈ။ ၵဵဝ်ႇလူၺ်ႈလွင်ႈၼႆႉ ဢၼ်ပဵၼ်ၽူႈႁူႉၶဝ်တႄႉၵေႃႈ ၼႄႉၼမ်းဝႃႈ ပႂ်ႉတူၺ်းၵွၼ်ႇၵေႃႈလီၼႆၶႃႈ။ ၵၢၼ်တီႈႁဝ်းၶႃႈဢဝ်ငိုၼ်းၵွၼ်ႈၼိုင်ႈၵႂႃႇသိုဝ်ႉဝႆႉမိူဝ်ႈလဵဝ်တႄႉၵေႃႈ လႅပ်ႈတေလႆႈၶၼ်ၶမ်းတီႈၵႃႈၶၼ်မၼ်းၵႃႈႁႅင်းၵႂႃႇဢိတ်းၼိုင်ႈၼေႃႈ။ မိူဝ်ႈလဵဝ်ၵေႃႈ ၶၼ်ၶမ်းထႆးၼႆႉ 70,000 ပၢႆၼၼ်ႉၼႃႇၼႄႇ။ ၵဵပ်းငိုၼ်းဝႆႉ ဢဝ်ဝႆႉၸႂ်ႉသိုဝ်ႉတၢင်းၵိၼ်တၢင်းယမ်ႉ ၶိူင်ႈၸႂ်ႉၶူဝ်းတိုဝ်းၼႂ်းငဝ်းလၢႆး ၽွင်းယၢမ်းမိူဝ်ႈလဵဝ်ၼႆႉၵေႃႈ လီယူႇၼႆၶႃႈဢေႃႈ ပီႈၼွင်ႉႁဝ်းၶႃႈ။ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈ။ ဢၼ်ၼႆႉတႄႉၵေႃႈ မၼ်းပဵၼ်ပွတ်းတွၼ်ႈတွၼ်ႈၼိုင်ႈ တီႈဢၼ်ၶၢဝ်ႇငၢဝ်းဢွၵ်ႇမႃးလႄႈ ၽူႈႁူႉၶဝ် ပိူၼ်ႈလၢတ်ႈဝႆႉ ပိူၼ်ႈၼႄႉၼမ်းဝႆႉၼႆၶႃႈၼေႃႈ။ တွၼ်ႈတႃႇပီႈၼွင်ႉၶႃႈ ဝႃႈ တေႁိုဝ်လီၼႆၼၼ်ႉတႄႉၵေႃႈ ယူႇတီႈလွင်ႈတႅပ်းတတ်းသိၼ်ၸႂ်ၶွင်ပီႈၼွင်ႉၶႃႈၵူၺ်း။ ၼင်ႇႁိုဝ်ပီႈၼွင်ႉၶႃႈၶဝ်ၵေႃႈ တေလႆႈႁၼ်ၵႂၢင်ႈၵႂၢင်ႈၼႆၵေႃႈ လႆႈဢဝ်ဢၼ်ၽူႈႁူႉၶဝ် လၢႆတီႈလၢႆတၢင်းမႃးဢုပ်ႇလၢတ်ႈပၢႆးၼႆႁဝ်းၵေႃႈ ၶိုၼ်းဢဝ်မႃးသိုပ်ႇပိုၼ်ၽႄႈပၼ်ပီႈၼွင်ႉၶႃႈ ဝႃႈၼႆၶႃႈဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ TNN ဢွၵ်ႇဝႆႉၶႃႈ။ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈၼေႃႈ။ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၵေႃႈ ပၼ်တၢင်းႁၼ်ထိုင်မႃးလႆႈၶႃႈၼေႃႈ။ မႂ်ႇသုင်ၶႃႈ။